ဢေႃႈၶႃႈ ၽူႈၵမ်ႉထႅမ်ၸိူင်းႁူဝ်ၼႆႉတႄႉပဵၼ် လၢၼ်ႉၵူဝ်းတၼ်းပွတ်ႉ ဢုမ်ႇၼမ်ႉၶမ်း ၸႄႈဝဵင်းတႃႈၶီႈလဵၵ်း။ တီႈလၢၼ်ႉဢုမ်ႇၼမ်ႉၶမ်းၼႆႉသမ်ႉ လႆႈ ဢၢႆႉတိမ်းမိူင်းထႆးၵူႈၸိူဝ်ႉၸိူဝ်ႉ၊ ၼမ်ႉၼူမ်းသူမ်ႈမိူင်းထႆးၵူႈၸိူဝ်ႉၸိူဝ်ႉ။ ၵပ်းသိုပ်ႇလႆႈတီႈမၢႆၾူၼ်းဢၼ်မီးဝႆႉယူႇတီႈၼႆႈၶႃႈဢေႃႈ။ ဢေႃႈ မွၼ်းသႅင်ဢေႃႈ၊ ဢေႃႈ မွၼ်းသႅင်။ ဢူၺ်း ဝႃႈႁိုဝ်။ ၸွင်ႇတွၼ်းၼႃႇ၊ မႃးႁဝ်းၵႂႃႇပေႃႉထပုင်ႇ၊ ႁဝ်းၶႂ်ႈပေႃႉထပုင်ႇဢေႃႈ။ ဢိူဝ်ႈ တၼ်းၼႃႇ တၼ်းၼႃႇ၊ မႃးၼႃႇ ၵမ်းၵမ်း။ ၼိုင်ႈ သွင် သၢမ် ပေႃႉၼႃႇ။ ၵမ်းၼႆႉ ၵမ်းၼႆႉ ၵမ်းၼႆႉ။ လူင်းၸွမ်းၼႆႉၵေႃႈ။ ႁႂ်ႈလူင်းဢႃႈ။ ဢႃႈ လႆႈဝႃႈ။ တေႃႇလူမ်းယွင်ႇႁင်းၼၼ်ႉမႃး။ ႁဝ်းဝႃႈလႆႈတႃႇသူၵႂႃႇပေႃႉၸွမ်းဢၼ်ၼၼ်ႉလေႃႇ။ သီၼိူဝ်ႉၶိူဝ်ၶႂ်ႈမိူၼ်ၵၼ်ဝႆႉ။ သီၼိူဝ်ႉၶိူဝ်ၶႂ်ႈမိူၼ်ၵၼ်ဝႆႉ။ ႁႃး ႁဵတ်းသင်မၼ်းပႆႇဝႃႈပႆႇပဵၼ်ၼၼ်ႉလႃႇ။ ဢိူဝ်ႈ တႃႇၵူတ်ႇလမ်လႃႈၼႆႉ။ တႄႉလႄႈ ၸႂ်ႉထွတ်ႇသိူဝ်ႈၵေႃႈဢမ်ႇထွတ်ႇ၊ ၸႂ်ႉဝၢင်းၸွင်ႈၵေႃႈဢမ်ႇဝၢင်း၊ ပႆႇပဵၼ်ၼၼ်ႉၼႃႇၵေႃႈဝႃႈ။ မႃးၸၢင်ႈပႆႇပဵၼ်ႁၢင်ႈဢႃႈ၊ မႂ်းပေႃးဢမ်ႇမေႃႁူႉဢႃႈ၊ သီပၼ်ၵူဝ်လမ်။ သီပၼ်ၵူဝ်လမ်။ ဢလူဝ်း တေႃႈၼင်ႇၵဝ်ၶႃႈ ပေႃးပဵၼ်ၼႆ သမ်ႉၵူဝ်လမ်ဢႃႈ။ ပႃလမ်ယူႇၼႂ်းၼမ်ႉ တင်းပီတင်းၸၢတ်ႈ တမ်ႇၶၢဝ်လႆႈၼႆ။ ပႆႇပဵၼ်ၼၼ်ႉၼႃႇ။ မႂ်းပေႃးဢမ်ႇႁူႉဢႃႈ၊ သီတီႈဝႃႈၵဝ်ၵူဝ်လမ်၊ ၵူဝ်လမ်ဢႃႈ၊ မႂ်းဢမ်ႇႁူႉဢႃႈ ၵူဝ်လမ်။ တႃႇလဵၼ်ႈၵေႃႉတႄႉၵေႃႉလႅဝ်ဢႃႈ။ ၶွပ်ႈၸႂ်ထိုင် လၢၼ်ႉဢုမ်ႇၼမ်ႉၶမ်း တႄႉတႄႉဝႃႈဝႃႈၶႃႈဢေႃႈ။ မႂ်ႇသုင်ၶႃႈ။